မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ မီးၵူၼ်းၵေႃႉၼိုင်ႈ ဢၼ်ဢမ်ႇယုမ်ႇယမ်ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼၼ်ႉ မၼ်းၸင်ႇၵႂႃႇၸူးတီႈၽြႃးပဵၼ်ၸဝ်ႈသေ လၢတ်ႈတီႈၽြႃးပဵၼ်ၸဝ်ႈဝႃႈ သင်ဝႃႈၽြႃးပဵၼ်ၸဝ်ႈ သင်ႇသွၼ်ၼႄ လၢတ်ႈၼႄလႆႈ လွင်ႈၸၢတ်ႈၵွၼ်ႇလႄႈ လွင်ႈၸၢတ်ႈၼႃႈ သပ်းလႅင်းၼႄလႆႈ လွင်ႈၸၢတ်ႈၼႃႈ ဢၼ်တေမႃးၼၼ်ႉ ပေႃးဝႃႈၼႆၸိုင် မၼ်းၸွင်ႇတေယုမ်ႇယမ်ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆယူႇ။ ၵမ်းၼၼ်ႉ ၽြႃးပဵၼ်ၸဝ်ႈၸင်ႇသမ်ႉၶိုၼ်းထၢမ်တၵ်ႉၵႃႇၼၼ်ႉဝႃႈ ႁဝ်းၽြႃးပဵၼ်ၸဝ်ႈ တေယွၼ်းထၢမ်တူၺ်းတၵ်ႉၵႃႇဢွၼ်တၢင်း၊ ႁဝ်းၽြႃးပဵၼ်ၸဝ်ႈ တေယွၼ်းထၢမ်တူၺ်းတၵ်ႉၵႃႇၵွၼ်ႇ။ ပေႃးၼၼ် တၵ်ႉၵႃႇၵေႃႉၼၼ်ႉ ၸင်ႇတွပ်ႇၽြႃးပဵၼ်ၸဝ်ႈဝႃႈ လႆႈဢေႃႈ ၼႆယူႇ။ ပေႃးတၵ်ႉၵႃႇတွပ်ႇႁဝ်းၽြႃးပဵၼ်ၸဝ်ႈ လွင်ႈဢၼ်ႁဝ်းၽြႃးပဵၼ်ၸဝ်ႈထၢမ်ယဝ်ႉၵွၼ်ႇ ႁဝ်းၽြႃးပဵၼ်ၸဝ်ႈ ၸွင်ႇတေတွပ်ႇပၼ်ၶိုၼ်း လွင်ႈဢၼ်တၵ်ႉၵႃႇထၢမ်ႁဝ်းမႃး လွင်ႈၸၢတ်ႈပူၼ်ႉလႄႈ လွင်ႈၸၢတ်ႈၼႃႈၼၼ်ႉၶိုၼ်းဢေႃႈ။ ၽြႃးပဵၼ်ၸဝ်ႈ ၸင်ႇထၢမ်တၵ်ႉၵႃႇၼၼ်ႉဝႃႈ မိူဝ်ႈဝႃးဢၼ်ဝႃႈၼၼ်ႉ ၸွင်ႇမၼ်းမီးတႄႉယူႇႁႃႉ တၵ်ႉၵႃႇ။ တၵ်ႉၵႃႇၵေႃႈတွပ်ႇဝႃႈ မီးဢေႃႈ။ ၽြႃးပဵၼ်ၸဝ်ႈ ၸင်ႇၶိုၼ်းထၢမ်ဝႃႈ မီးလႂ်လႃႇ၊ ပေႃးၼၼ် ဢဝ်မႃးၼႄႁဝ်းၽြႃးပဵၼ်ၸဝ်ႈတူၺ်းလူး။ တၵ်ႉၵႃႇၼၼ်ႉ ၸင်ႇတွပ်ႇဝႃႈ မၼ်းပူၼ်ႉမႃးယဝ်ႉ ဢမ်ႇၸၢင်ႈဢဝ်ၼႄလႆႈၶိုၼ်းၶႃႈ ၼႆယူႇ။ ၽြႃးပဵၼ်ၸဝ်ႈ ၸင်ႇထၢမ်ထႅင်ႈဝႃႈ ပေႃးၼၼ် မိူဝ်ႈၽုၵ်ႈလူး ၸွင်ႇမၼ်းမီးတႄႉယူႇႁႃႉ။ တၵ်ႉၵႃႇၵေႃႈ တွပ်ႇၽြႃးပဵၼ်ၸဝ်ႈဝႃႈ မီးဢေႃႈ ၼႆယူႇ။ ၽြႃးပဵၼ်ၸဝ်ႈ ၸင်ႇထၢမ်ဝႃႈ မီးလႂ်လႃႇ၊ ပေႃးၼၼ် ဢဝ်မႃးၼႄႁဝ်းၽြႃးပဵၼ်ၸဝ်ႈတူၺ်းလူး ၼႆယူႇ။ တၵ်ႉၵႃႇၼၼ်ႉ ၸင်ႇၶိုၼ်းတွပ်ႇဝႃႈ မၼ်းပႆႇထိုင်ၶႃႈ ဢမ်ႇၸၢင်ႈဢဝ်မႃးၼႄ ၼႆယူႇ။ ၽြႃးပဵၼ်ၸဝ်ႈ ၸင်ႇၶိုၼ်းထၢမ်တၵ်ႉၵႃႇၼၼ်ႉဝႃႈ မိူဝ်ႈဝႃးလႄႈ မိူဝ်ႈၽုၵ်ႈဢၼ်ဝႃႈၼၼ်ႉ တၵ်ႉၵႃႇၸွင်ႇယုမ်ႇယမ်ဝႃႈ မၼ်းမီးတႄႉယူႇႁိုဝ် ၼႆယူႇ။ တၵ်ႉၵႃႇၼၼ်ႉ ၸင်ႇတွပ်ႇၽြႃးပဵၼ်ၸဝ်ႈၶိုၼ်းဝႃႈ ယုမ်ႇယမ်ဝႃႈ မီးတႄႉဢေႃႈ ၼႆယူႇ။ ၽြႃးပဵၼ်ၸဝ်ႈ ၸင်ႇတွပ်ႇပၼ်တၵ်ႉၵႃႇၼၼ်ႉၶိုၼ်းဝႃႈ ပေႃးၸိူင်ႉၼၼ်ၸိုင် ယႃႇပေၵႂႃႇတူၺ်းႁၼ်ထိုင် ၸၢတ်ႈပူၼ်ႉလႄႈ ၸၢတ်ႈၼႃႈၼၼ်ႉ မၼ်းၵႆၼႃႇ တေႃႇၼင်ႇမိူဝ်ႈၽုၵ်ႈလႄႈ မိူဝ်ႈဝႃးၵူၺ်း ႁဝ်းတင်းဢမ်ႇၸၢင်ႈဢဝ်ၼႄၵၼ်ၶိုၼ်း။ ၸၢတ်ႈပူၼ်ႉမႃးဢၼ်ဝႃႈၼၼ်ႉၵေႃႈ မၼ်းမီးတႄႉဢေႃႈ၊ မၼ်းဢမ်ႇၸၢင်ႈဢဝ်ၼႄၵၼ်လႆႈ ယွၼ်ႉမၼ်းပူၼ်ႉမႃးယဝ်ႉ မိူၼ်မိူဝ်ႈဝႃးၼၼ်ႉၵူၺ်း။ ၸၢတ်ႈၼႃႈဢၼ်ဝႃႈၼၼ်ႉၵေႃႈ မၼ်းမီးတႄႉဢေႃႈ၊ ၵူၺ်းၵႃႈ ဢဝ်ၼႄၵၼ်ဢမ်ႇလႆႈ ယွၼ်ႉမၼ်းပႆႇမႃးထိုင် မိူၼ်ၵၼ်တင်းမိူဝ်ႈၽုၵ်ႈဢၼ်ပႆႇမႃးထိုင်ၼၼ်ႉၵူၺ်းဢေႃႈ။ ဢၼ်ဢဝ်ၼႄၵၼ်ဢမ်ႇလႆႈၼၼ်ႉၵူၺ်း။ တၵ်ႉၵႃႇၵေႃႉၼၼ်ႉၵေႃႈ လႆႈတၢင်းႁူႉတီႈၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈသေ ယုမ်ႇယမ်ၼႂ်းသႃႇသၼႃႇၽြႃးပဵၼ်ၸဝ်ႈၵႂႃႇယူႇ။ ၽူႈထွမ်ႇငိၼ်းႁဝ်းၶႃႈလူး ဝူၼ်ႉႁၼ်ထိုင်ၸိူင်ႉႁိုဝ်ၶႃႈ။ ၸၢတ်ႈၼႃႈလႄႈ ၸၢတ်ႈပူၼ်ႉဢၼ်ဝႃႈၼၼ်ႉ ၸွင်ႇယုမ်ႇယမ်ဝႃႈ မၼ်းမီးတႄႉယူႇၶႃႈႁိုဝ်။